ၶႂ်ႈယွၼ်းထၢမ်တူၺ်း လွင်ႈယိူင်းဢၢၼ်းၶူဝ်ႇရူဝ်ႇၼႃႇၽွင်ႈၶႃႈ။ သူၸဝ်ႈၶဝ် ၵႂႃႇယူႇၼႂ်းတူဝ်ၶိင်းပိူၼ်ႈၼၼ်ႉ ယွၼ်ႉၵွပ်ႈသင်ၽွင်ႈၶႃႈ။ ၵႂႃႇယႃႉလူႉသဵၼ်ႈတၢင်းထူၺ်ႈၸႂ် ႁႂ်ႈမၼ်းၵွႆၽီၼႅၼ်ႈၸွတ်ႇမၼ်းပႅတ်ႈၼၼ်ႉၼႃႇ။ မီးၸိူင်ႉႁိုဝ်ၽွင်ႈၶႃႈလႃႇ ဢၼ်သူၸဝ်ႈလႆႈၸႂ်ၼၼ်ႉ။ တီႈဢၼ်ႁဝ်းၶႃႈလႆႈၸႂ်ၵေႃႈ ပဵၼ်တီႈဢၼ်ၵတ်းငဵၼ်းငဵၼ်း ငိူပ်ႉငိူပ်ႉ တီႈလူမ်းယဵၼ်ယဵၼ်။ ပေႃးၸိူင်ႉၼၼ် ၵူၼ်းၸိူဝ်းဢၼ်တိတ်းၸပ်းသူၸဝ်ႈၼၼ်ႉ တေမီးလွင်ႈပွၵ်ႇပွၵ်ႈၸိူင်ႉႁိုဝ်ၽွင်ႈၶႃႈလႃႇ။ မီးၶႆႈ ဢႆႁႅင်ႈႁႅင်ႈ ႁိူဝ်ႉလႆႈဢွၼ်ႇဢွၼ်ႇႁႄ။ ပေႃးၼၼ် ၵၢၼ်ၵူတ်ႇထတ်းၼင်ႇႁိုဝ် ပေႃးတေမႅၼ်ႈယမ်ၼၼ်ႉ တေလႆႈႁဵတ်းၸိူင်ႉႁိုဝ်ၶႃႈ။ ၵမ်ႈၼမ်တႄႉ မေႃယႃၶဝ် တေဢဝ်ၼမ်ႉမုၵ်ႈၶီႈၶၢၵ်ႇ ၼႂ်းၵူင်ၽိဝ်ၼင်လႄႈ ၸွမ်းၶေႃးၸိူဝ်းၼႆႉ။ သူၸဝ်ႈၵျိူၵ်ႈယူႇတီႈလႂ်ၽွင်ႈၶႃႈ။ ၶႃႈၵျိူၵ်ႈၽိုတ်ႉၶဝ်ႈလေႃးလႄး ႁူမ်ႈတီႈဢၼ်မီးၵူၼ်းၼမ်ၼမ်လႄႈ တီႈဢၼ်ဢမ်ႇမီးလွင်ႈမူတ်းသႂ် တီႈၵတ်းယဵၼ်ယဵၼ်။ ၸွင်ႇတေမီးလွၵ်းလၢႆးႁႄႉၵင်ႈမၼ်းၶႃႈလႃႇၼႃႇ။ မီးၵႃႈ လွၵ်းလၢႆးမၼ်းလႆႈငၢႆႈၵူၺ်း ႁႂ်ႈသူၸဝ်ႈယူႇတီႈႁိူၼ်း တၢင်းႁဵတ်းလွင်ႈမူတ်းသႂ်ႁႄ တီႈႁိမ်းႁွမ်းၵေႃႈ ႁႂ်ႈႁႅင်ႈႁႅင်ႈႁိူဝ်ႇႁိူဝ်ႇ ၵႆႉၵႆႉသီၶဵဝ်ႈပၼ်ၵေႃႈလႆႈ။ သူၸဝ်ႈတေဢဝ်ၵူၼ်းၼႂ်းလေႃးၵလူင်ႁဝ်းၼႆႉ တၢႆၵူႈၵေႃႉႁႃႉ မိူဝ်ႈသူၸဝ်ႈၶဝ်ႈၵႂႃႇယူႇၼႂ်းတူဝ်ၶဝ်ၼၼ်ႉ။ ၸိူဝ်းၶဝ်ဢွၼ်ၵၼ်ၵူဝ်ႁႄ ၵူၺ်းၶဝ် တီႈတႄႉမၼ်း 80% ၽူႈၸပ်းတၢင်းပဵၼ်ၼႆႉ ၶႅၼ်းမၼ်းႁၢႆၵူၺ်းလႆႈ လူၺ်ႈဢမ်ႇလူဝ်ႇယူတ်းယႃသင်။ ယဝ်ႉၵေႃႈ မီးထိုင် 17% ၸိူဝ်းဢၼ်ၸပ်းတၢင်းပဵၼ်သေ ယူတ်းယႃႁၢႆလႆႈ။ မီးမွၵ်ႈ 2% ထိုင် 4% ၵူၺ်း ဢၼ်ၶႃႈၶဝ် တေၶႃႈႁႅမ်ၶဝ်တၢႆလႆႈၼၼ်ႉ။ မီးၸိူင်ႉႁိုဝ်ၽွင်ႈၶႃႈ ဢၼ်သူၸဝ်ႈဢဝ်တၢႆလႆႈၼၼ်ႉ။ ၶႃႈၵေႃႈတေဢဝ် ၽူႈၸိူဝ်းဢႃႇယုယႂ်ႇ ဢၼ်မီးတၢင်းပဵၼ်ၵိုၵ်းတူဝ် မိူၼ်ၸိူင်ႉၼင်ႇ တူၺ်းတူဝ်ၵိၼ်ႇသႃႇလႄႈ တၢင်းပဵၼ်ၵဵဝ်ႇၵပ်းလူမ်းထူၺ်ႈၸႂ်ၸိူဝ်းၼႆႉ။ လုၵ်ႈဢွၼ်ႇၶႃႈလူး။ ထိုင်လႄႈၶႃႈ ဢမ်ႇၸႂ်ႈမႄႈလုၵ်ႈဢွၼ်ႇၵေႃႈ ႁဝ်းၶႃႈမေႃႁၵ်ႉလုၵ်ႈဢွၼ်ႇယူႇၵူၺ်း။ ၵမ်ႈၼမ် ႁဝ်းၶႃႈဢမ်ႇႁဵတ်းသင်ၶဝ်ၶႃႈလူး။ ပေႃးၼၼ် ၸွင်ႇသူၸဝ်ႈတေမီးလွၵ်းလၢႆးယေႃးၵႃႇ တေႁႄႉၵင်ႈၼႆၼႆၶႃႈ။ မီးၵႃႈ လွၵ်းလၢႆးတႄႉ ငၢႆႈၵူၺ်း ႁႂ်ႈသူၸဝ်ႈယူႇတီႈႁိူၼ်းၼၼ်ႉၼႃႇ ယႃႇပေၵႂႃႇႁူပ်ႉထူပ်းတင်းၵူၼ်းၼမ်ၼမ် လၢင်ႉမိုဝ်း ႁႂ်ႈမႅၼ်ႈၸွမ်းလွၵ်းလၢႆးလႄႈ ၵႆႉၵႆႉလၢင်ႉပၼ်။ ပေႃးတေၶီႇၸၢမ်တေဢႆၸိူင်ႉၼၼ်ၵေႃႈ ႁႃၽႃႈမႃးပိၵ်ႉသူပ်းလႄႈၼႃႇ။ ထိုင်တီႈမၼ်းတေႁၢႆယၢပ်ႇၵေႃႈယဝ်ႉ ၵေႃႈယႃႇလိုမ်းယူႇႁၢင်ႇတၢင်းပိူၼ်ႈ တီႈသုတ်းမွၵ်ႈ 3 သွၵ်ႇလႄႈ ထုၵ်ႇလီႁဵတ်းလွင်ႈမူတ်းသႂ် တီႈၼႂ်းႁိူၼ်းသေႇသေႇ တၢင်းၶူဝ်းၶွင်ၵူႈၸိူဝ်ႉၸိူဝ်ႉ မိူၼ်ၸိူင်ႉၼင်ႇ ၽၵ်းတူ ၽိူၼ် ၽူင်း ၶွမ်း ၸဵင်ႇဝႃႈၸိူဝ်းၼႆႉၵေႃႈဝႆႉ ၵႆႉႁဵတ်းလွင်ႈမူတ်းသႂ်သေႇသေႇလႄႈၼႃႇ။ ၸဝ်ႈၶူဝ်ႇရူဝ်ႇၼႃႇၶႃႈ ႁဝ်းမႃးႁူႉၸၵ်းၽွၼ်းႁၢႆႉၶွင်ၸဝ်ႈႁဝ်းယဝ်ႉ။ ၽွၼ်းလီၶွင်ၸဝ်ႈႁဝ်းသမ်ႉ မီးသင်ၽွင်ႈၶႃႈ။ မီးၵႂႃႇမေႃႈ ၶႃႈလႆႈႁဵတ်းႁႂ်ႈၵူၼ်းႁိူၼ်းလဵဝ်ၵၼ် လႆႈယူႇၽွမ်ႉၼႃႈၽွမ်ႉတႃၵၼ်ၶႃႈလႃႈ။ ႁဵတ်းႁႂ်ႈပႃး ႁဵတ်းပႃးလွင်ႈမူတ်းသႂ်ႁိမ်းႁွမ်းသေ ၶႃႈႁဵတ်းႁႂ်ႈမၼ်းၶႅမ်ႉလႅပ်ႈလူၺ်ႈ ၼႂ်းၶၢဝ်းတၢင်းဢၼ်ပွတ်း တွၼ်ႈၼင်ႇၶူင်းၵၢၼ်ႁဵတ်းလွင်ႈမူတ်းသႂ်ၼွၵ်ႈမိူင်းၶဝ် ယင်းဢမ်ႇယၢမ်ႈႁဵတ်းမႃးသေပွၵ်ႈ။ ၶႃႈလႆႈႁဵတ်းႁႂ်ႈၶူင်းၵၢၼ်ဢၼႃးမႆး လႆႈႁၼ်လွင်ႈဢုတ်ႇဢွၼ်ႇၶွင်ၵူၼ်း ထိုင်တီႈမၢင်ၸိူဝ်း ပေႃးလႆႈၼွမ်းၽိတ်းၵၼ်ႇတေႃးလႄႈ လွတ်ႈဝၼ်းပလိၵ်ႈ လွတ်ႈပထၢၼ်း မိူၼ်ၸိူင်ႉၼင်ႇႁၼ်ယူႇၸိူဝ်းၼၼ်ႉၶႃႈလႃႈ။ ပေႃးၼၼ် ၶႃႈၶႂ်ႈယွၼ်းထၢမ်ဝႃႈ ဢၼ်သူၸဝ်ႈႁဵတ်းၼႆႉ သူၸဝ်ႈမီးတၢင်းသဵတ်ႈၸႂ်ယူႇၶႃႈႁႃႉ။ မီးၵႂႃႇမေႃႈ ႁႂ်ႈၸိူဝ်းသူလႆႈႁၼ်ၵၢၵ်ႇႁၼ်ၵူၼ်း ပေႃးတူၺ်းၶိုၼ်း မိူဝ်ႈပႆႇမီးၶူဝ်ႇရူဝ်ႇၼႃႇလႄႈ ယၢမ်းလဵဝ်ၼႆႉ တေႁၼ်လွင်ႈလႅၵ်ႈလၢႆႈမၼ်းဝႆႉယူႇ။ ၶေႃႈထၢမ်ၵမ်းလိုၼ်းသုတ်း တေမီးၶွင်ၽၢၵ်ႇဢီႈသင်ၽွင်ႈၶႃႈ။ ၶႂ်ႈၽၢၵ်ႇထိုင်ဝႃႈ ႁႂ်ႈဢွၼ်ၵၼ်ယူႇႁိူၼ်း တေႃႇပေႃးမီးယႃႈယႃ ႁႄႉၵင်ႈလႄႈ ယႃၶႅၼ်းလႆႈၼၼ်ႉၼႃႇ။ တၢင်းႁဝ်းၶႃႈ ယွၼ်းၸူမ်းၶွပ်ႈၸႂ်ယၢင်ႇ သူၸဝ်ႈႁဝ်းၶႃႈ လႆႈမႃးဢွၵ်ႇလၢႆးၵၢၼ်။